ဢၼ်ၼႆႉၵေႃႈ ဝႅၵ်ႇဢီႈသင်ၵေႃႈ ဢမ်ႇႁူႉၶႃႈၼၼ်ႉ။ လူဝ်ႇၵေႃႉၵေႃႈ တေမႃးၸွႆႈၶဝ်ၼၼ်ႉ ပတ်ႉၶႅပ်းလီလီၼေႃႈ။ တူၺ်းလူး လူဝ်ႇလၢႆးၸွႆႈၵေႃႈ ၶိုၼ်ႈယူႇတၢင်းၼိူဝ်။ လူဝ်ႇလႃႇလီႁဵတ်းၼၼ်ႉၼေႃႈ တေထိုဝ်ၸွႆႈၵေႃႈ ဢမ်ႇႁူႉ။ လူဝ်ႇၵေႃႉၼၼ်ႉ မႃးယွပ်းၶေႃးမႃး။ ဢၼ်ၼႆႉၵေႃႈ တေဢီႈသင်ၵေႃႈ ဢမ်ႇႁူႉ ၶၢမ်ႈၶူဝ်။ ဢၢႆႈတႃႇၵွင်ႈ ဢဝ်ဢီႈသင်မႃးမွၼ်။ မၼ်းၸၢင်ႈၸၼ်ၼႃႇ သွင်ၵေႃႉ ၵေႃႉၵေႃႈဢီး ၵေႃႉၵေႃႈၸၼ်ၼေႃႈ။ တႃႇၵွင်ႈယူႇတႂ်ႈၼၼ်ႉၼႃႇ။ လူဝ်ႇ မၼ်းၶမ်ယင်းဢၢႆႈၼႆႉၼေႃႈ။ တူၺ်းလူး ၵူၼ်းၶႅင်ၵေႃႈ ၶႅင်တီႈၶႅင်ဝၢၼ်ၼေႃႈ။ တူၺ်းလူး တီႈဝႃႈ မၢၵ်ႇလူတ်ႉၶဝ်ပွင်ႇၼႆႉယဝ်ႉ။ ဢၼ်ၼၼ်ႉမႃးမွၼ်။ မၼ်းထၢမ်ၼႆႉၵေႃႈ တၢင်းလင် ၵဝ်ၼႆႉမႃး မိူဝ်ႈၼႆႉၵဝ်ၼေႃႈ။ ၼႆႉၵေႃႈ ႁႅင်းၶႃႈၼၼ်ႉ လၢႆးသၢပ်ႇပုၼ်ၶဝ်ၼၼ်ႉ လူဝ်ႇသၢပ်ႇဢွၵ်ႇမႃးႁဵတ်းၼၼ်ၼႃႇၼေႃႈ။ ဢဝ်ၼၼ်ႉထွၵ်ႇဝႆႉ လူဝ်ႇ တေထိုဝ် ၵမ်းလဵဝ် ပိဝ်ၼႄႈၼွၼ်း။